မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 20 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၼႆႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၽေးၸမ်တူဝ်ၶႃႈၼေႃႈ။ မီးၼၢင်းယိင်းၵေႃႉၼိုင်ႈၶႃႈ မၼ်းၼၢင်းၼႆႉၵေႃႈ ႁွင်ႉလူတ်ႉတၢင်းဢႅပ်ႉပလီႇၶေးသျိၼ်း ပိူဝ်ႈတႃႇႁႂ်ႈႁပ်ႉသူင်ႇပၼ်မၼ်းၼၢင်းၼႆႉၶႃႈ။ ၵူၺ်းၵႃႈဝႃႈ မၼ်းၼၢင်းၼႆႉ ၺႃးၵူၼ်းႁေႃႈလူတ်ႉၶိူင်ႈၼၼ်ႉ ပႃးၵႂႃႇတၢင်ႇတီႈတၢင်ႇတၢင်းႁေၵေႃႈ ၶိုင်ဢၢင်ႈၵၼ်ႉၸၼ်လူလၢႆ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈထီႉ 3 ပီ 2025 ၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈထႃႈၶၢမ်ႈ ႁူမ်ႈၵၼ်သေၵေႃႈ တီႉၺွပ်းတူဝ် ၼၢႆးၼၼ်ႇထဝတ်ႉ ဢမ်ႇၼၼ်ၵေႃႈ ၸိုဝ်ႈလဵၼ်ႈႁွင်ႉဝႃႈ မႅၵ်ႉ ဢႃႇယုလႆႈ 28 ပီ ပဵၼ်ၵူၼ်းတီႈၸႄႈတွၼ်ႈဢူႇပူၼ်ႇရၢတ်ႉၶျထႃႇၼီႇၶႃႈ။ ၼႂ်းတူဝ်တၢမ်ႇတၢင်းၽိတ်း ၶိုင်ဢၢင်ႈၵၼ်ႉၸၼ်လူလၢႆ ၼၢင်းယိင်းၼႆၼၼ်ႉၶႃႈဢေႃႈ။ ၸဝ်ႈၼႃႈတီႈၶဝ် တီႉၺွပ်းမၼ်းၸၢႆးလႆႈတီႈ သွႆးထဵၼ်းထလေး 7 ၶႂၢင်သႅမ်တမ်ႇ ၶဵတ်ႇပၢင်ၶုၼ်ထဵၼ်း မိူင်းၵွၵ်ႇ ၵုင်းထဵပ်ႈၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၼၢင်းသၢဝ်ဢေး ဢႃႇယုလႆႈ 17 ပီ မၼ်းၼၢင်းၼႆႉ ႁဵတ်းၵၢၼ်ယူႇတီႈၼႂ်းႁၢင်ႈသဵၼ်ႇထရၼ်ႇ ၽရၢမ်း 2။ မၼ်းၼၢင်းလၢတ်ႈၼႄဝႃႈ ပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်းၵၢင်ၶိုၼ်း 10 မူင်းပၢႆၼၼ်ႉ ဝၢႆးသေမၼ်းၼၢင်းလိူၵ်ႈၵၢၼ်လိူၵ်ႈငၢၼ်းယဝ်ႉ မၼ်းၼႆႉၵေႃႈ ႁွင်ႉလူတ်ႉၶိူင်ႈတၢင်းဢႅပ်ႉပလီႇၶေးသျိၼ်း ၸိုဝ်ႈသဵင်ယႂ်ႇ ႁႂ်ႈမႃးႁပ်ႉမၼ်းၼၢင်းတီႈၵၢၼ်မၼ်းၼၢင်းႁေၵေႃႈ မိူဝ်းသူင်ႇတီႈႁေႃတီႈႁိူၼ်း ႁဵတ်းၸိူင်ႉၼႆၶႃႈ။ ႁဵတ်းၼၼ်ႁေၵေႃႈ မီးၵူၼ်းႁေႃႈလူတ်ႉၶိူင်ႈၶႃႈၼေႃႈ မႃးႁပ်ႉမၼ်းၼၢင်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈၽွင်းတီႈၶီႇလူတ်ႉၶိူင်ႈၵႂႃႇၸွမ်းၵၼ်ၼၼ်ႉၶႃႈ ၽူႈၸၢႆးၵေႃႉၼၼ်ႉၵေႃႈ ထၢမ်ဝႃႈ တိုၵ်ႉႁဵၼ်းယူႇႁႃႉ ႁဵတ်းၼႆ။ မၼ်းၸၢႆးၵေႃႈလၢတ်ႈဝႃႈ ဢမ်ႇလႆႈႁဵၼ်းယဝ်ႉ ႁဵတ်းၵၢၼ်ယဝ်ႉဢိူဝ်ႈ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉၶဝ်ၵေႃႈ သိုပ်ႇၶီႇလူတ်ႉၶိူင်ႈလူင်းၵႂႃႇၶႃႈ။ ၵႂႃႇတိၵ်းတိၵ်းၼႆ ၵမ်းၼႆႉ မၼ်းၸၢႆးၵေႃႈ ဢွၼ်ၵႂႃႇထႅင်ႈသဵၼ်ႈတၢင်းၼိုင်ႈၶႃႈၼေႃႈ။ မၼ်းၼၢင်းၵေႃႈထၢမ်ဝႃႈ ႁဵတ်းသင်လႄႈ ဢွၼ်မႃးသဵၼ်ႈတၢင်းၼႆႉလႃႇၼႆ။ ၽူႈၸၢႆးၵေႃႉၼၼ်ႉၵေႃႈလၢတ်ႈဝႃႈ သဵၼ်ႈတၢင်းၼႆႉၵေႃႈ ၵႂႃႇလႆႈဢိူဝ်ႈၼႆၼေႃႈ။ မၼ်းၼၢင်းၵေႃႈ ဢမ်ႇလႆႈဝူၼ်ႉသင်ၼမ်ၶႃႈ။ မၼ်းၵေႃႈတေပဵၼ်လႆႈဝႃႈ ၸႂ်ႈယူႇၼႆ ၵေႃႈသိုပ်ႇၶၢဝ်းတၢင်းၵႂႃႇထႅင်ႈၶႃႈ။ ၵမ်းၼႆႉ ၽိူဝ်ႇဝႃႈၵႂႃႇယဝ်ႉၼႆ မၼ်းၸႂ်ႈလၢႆးမၼ်းယဝ်ႉၶႃႈၼႃႇၼေႃႈ ယိင်ႈၵႂႃႇယိင်ႈၵႆ ႁဵတ်းသင်လႄႈ ဢမ်ႇၸမ်ထိုင်ႁိူၼ်းသေပွၵ်ႈ ႁဵတ်းၼႆၼႃႇ။ မၼ်းၼၢင်းၼႆႉၵေႃႈ ၶိုၼ်းထၢမ်ၶႃႈၼေႃႈ ႁဵတ်းသင်လႄႈ တေဢွၼ်ၵႂႃႇတီႈလႂ် ႁဵတ်းသင်လႄႈ ဢွၼ်မႃးတၢင်းၼႆႉၼၼ်ႉၼႃႇၼေႃႈ။ ၵမ်းၼႆႉ ၽူႈၸၢႆးၵေႃႈဝႃႈ ပီႈတေဢွၼ်ၼွင်ႉၵႂႃႇၼင်ႈလဵၼ်ႈတီႈသူၼ်ဢိတ်းၼိုင်ႈဢိူဝ်ႈ ႁဵတ်းၼႆၼေႃႈ။ ၵမ်းၼႆႉ မၼ်းၼၢင်းၵေႃႈဝႃႈ ၶႃႈႁဵတ်းၵၢၼ်ႁိူဝ်းယဝ်ႉဢိူဝ်ႈ ၶႃႈၶႂ်ႈပွၵ်ႈႁိူၼ်းယဝ်ႉ ၶႃႈဢမ်ႇၶႂ်ႈၵႂႃႇတၢင်းလႂ် ဝႃႈၵမ်းမႄႈၶႃႈ တေဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ၽူႈၸၢႆးၵေႃႉၼၼ်ႉၵေႃႈ ဢမ်ႇထွမ်ႇၶႃႈ ဢမ်ႇသူၼ်ၸႂ်ႁေၵေႃႈ ဢဝ်မၼ်းၼၢင်းၼႆႉ ၵႂႃႇတီႈသွႆးထဵၼ်းထလေး 7 ၶႃႈ ၵႂႃႇတီႈသူၼ်ဢွၼ်ႇ ၵႂႃႇတီႈသူၼ်တီႈၼိုင်ႈ ႁဵတ်းၼႆၼၼ်ႉၶႃႈၼႃႇ။ ၵမ်းၼႆႉ မၼ်းၼၢင်းၼႆႉၵေႃႈ ၶတ်းၸႂ်ၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ ဢမ်ႇၶႂ်ႈၵႂႃႇၸွမ်း ဢမ်ႇယွမ်းၵႂႃႇၼင်ႈၸွမ်းမၼ်း ႁဵတ်းၸိူင်ႉၼႆ။ ၽူႈၸၢႆးၵေႃႉၼႆႉၵေႃႈ ဢမ်ႇသူၼ်ၶႃႈၼႃႇ ႁေႃႈလူတ်ႉၶိူင်ႈႁေၵေႃႈ ၵႂႃႇၵိုတ်းတီႈသူၼ်ၼၼ်ႉသေလႄႈ မၼ်းသမ်ႉလပ်းသိင်ႇဢဝ်ၶႃႈၼေႃႈ ပဵၼ်ၵၢင်ၶမ်ႈၵၢင်ၶိုၼ်း ၸိူင်ႉၼႆ ဢမ်ႇၸႂ်ႈႁႃႉ။ ဢၼ်ၽူႈၸၢႆးၵေႃႉၼႆႉၼႆႉၵေႃႈ လၢၵ်ႈၸၼ်မၼ်းၵႂႃႇ တီႈၼႂ်းသူၼ်ၼၼ်ႉႁေ ယဝ်ႉၵေႃႈ ၵွတ်ႇမၼ်းၶႃႈ ၵွတ်ႇမၼ်းႁေ ယိပ်းၼႃႈဢူၵ်းဝႃႈ ယိပ်းၸွမ်းၼိူဝ်ႉၸွမ်းတူဝ် ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ မၼ်းၼၢင်းၵေႃႈ ဢူၺ်း တူၵ်းၸႂ်ၼႃႇယဝ်ႉၼၼ်ႉၶႃႈၼႃႇၼေႃႈ။ ၽူႈၸၢႆးၵေႃႉၼၼ်ႉၵေႃႈ တူၺ်းသၢႆႉတူၺ်းၶႂႃ တူၺ်းၼႃႈတူၺ်းလင် ဢမ်ႇႁၼ်မီးၵူၼ်းယဝ်ႉၼႆၵေႃႈ ၶိုင်ထွတ်ႇသိူဝ်ႈၼၢင်းၵေႃႉၼႆႉၶႃႈ ထွတ်ႇသိူဝ်ႈၵေႃႈ ၶိုင်ဢၢင်ႈၵၼ်ႉၸၼ်ၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ၾၢႆႇၼၢင်းယိင်းၼႆႉ ဢမ်ႇယွမ်းၶႃႈ ဢမ်ႇယွမ်းလႃးလႃးႁေ ၶတ်းၸႂ် မိူၼ်ၸိူင်ႉဝႃႈ လႅၼ်ႈႁႂ်ႈၼႆၼႃႇၼေႃႈ တေႃႇသူႈႁႂ်ႈၼႆ။ ၵူၺ်းၵႃႈဝႃႈ ႁႅင်းၽူႈယိင်းလႄႈၽူႈၸၢႆး ၽူႈယိင်းၼႆႉ မၼ်းၵေႃႈဢမ်ႇပေႉလႆႈၽူႈၸၢႆး ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ၽူႈၸၢႆးၼၼ်ႉၵေႃႈဝႃႈ ပီႈယွၼ်းဢိတ်းၼိုင်ႈၼႃႇ သင်သင်ႁဵတ်းၼႆၼေႃႈ။ ၼၢင်းယိင်းၵေႃႈဝႃႈ ဢမ်ႇလႆႈ သင်သင်ႁဵတ်းၼႆ မၼ်းၵေႃႈၶတ်းၸႂ်တေႃႇသူႈ ၵေႃႈလႅၼ်ႈပၢႆႈၶႃႈ။ ၵမ်းၼႆႉၼႆ မၼ်းၼၢင်းၵေႃႈၵူဝ်ပႆႇၸႂ်ၼေႃႈ မၼ်းၵေႃႈလႅၼ်ႈၵႂႃႇ မၼ်းၵေႃႈမႆႈၸႂ်ဝႃႈ ၽူႈၸၢႆးၵေႃႉၼၼ်ႉ တေမီးဝႆႉ ၶိူင်ႈၸႂ်ႉၶူဝ်းတိုဝ်း ၸပ်းတူဝ်ႁႃႉသင်ႁႃႉ ႁဵတ်းၸိူင်ႉၼႆၼၼ်ႉၼႃႇၼႆ။ ၵမ်းၼႆႉ မၼ်းၼၢင်းၼႆႉၵေႃႈ ၵႂႃႇတီႈဢၼ်မီးၵူၼ်းဢိတ်းဢိတ်းၶႃႈ မီးၵေႃႈမီးၾႆးဢိတ်းဢိတ်း ႁဵတ်းၼႆႁေလႄႈ မၼ်းၼၢင်းၼႆႉၵေႃႈ ၶတ်းၸႂ်ႁွင်ႉဢႅပ်ႉပလီႇၶေးသျိၼ်း ဢၼ်ၼႆႉၶႃႈၼေႃႈ ႁွင်ႉၵူၼ်းမႃးႁပ်ႉ ၸိူင်ႉၼႆၼေႃႈ ႁွင်ႉလူတ်ႉမႃးႁပ်ႉၼၼ်ႉၶႃႈၼႃႇ။ ယဝ်ႉၵေႃႈ ထူဝ်းႁႃပီႈတီႈႁဵတ်းၵၢၼ်ၸွမ်းၵၼ် ဢုပ်ႇၾူၼ်း ႁဵတ်းၼႆၼေႃႈ။ ၵမ်းၼႆႉ ၽူႈၸၢႆးၵေႃႉၼၼ်ႉ မႃးႁၼ်ဝႃႈ မၼ်းၼၢင်းတိုၵ်ႉဢုပ်ႇၾူၼ်းယူႇၼႆၵေႃႈ မၼ်းၵေႃႈၶီႇလူတ်ႉ ယဝ်ႉၵေႃႈပၢႆႈၵႂႃႇ ႁဵတ်းၼႆၼႃႇ။ မၼ်းၼၢင်းၵေႃႈ ၵူဝ်တႄႉၵူဝ်ဝႃႈၼၼ်ႉၶႃႈၼေႃႈ ဢမ်ႇထၢင်ႇဝႃႈ တေၺႃးပိူင်ပဵၼ်ၸိူင်ႉၼႆၼႆၼႃႇ။ မၼ်းၼၢင်းၵေႃႈ လွတ်ႈၵႂႃႇၶႃႈ။ မၼ်းၼၢင်းလၢတ်ႈထႅင်ႈဝႃႈ ပိူင်ပဵၼ်ပွၵ်ႈၵမ်းၼႆႉၼႆႉ ႁဵတ်းႁႂ်ႈမၼ်းၼၢင်း ၵူဝ်တႄႉၵူဝ်ဝႃႈၶႃႈ ၵူဝ်တႄႉၵူဝ်ဝႃႈၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၵၢမ်ႇလီၼႃႇ တီႈမၼ်းၼၢင်းၼႆႉ လွတ်ႈဢွၵ်ႇမႃးလႆႈ ႁဵတ်းၸိူင်ႉၼႆၼေႃႈ။ မၼ်းၼၢင်းၵေႃႈ ဢမ်ႇထၢင်ႇသေဢိတ်းဝႃႈ တေၺႃးၸိူင်ႉၼႆၼႆၼေႃႈ။ မၼ်းၼၢင်းၵေႃႈ ဝူၼ်ႉဝႃႈ ဢမ်ႇႁူႉတေလႆႈႁိုဝ်ၵေႃႈၼၼ်ႉၶႃႈၼႃႇၼေႃႈ မိူဝ်ႈယူႇဝႆႉတီႈၼႂ်းငဝ်းလၢႆးၼၼ်ႉ ႁဵတ်းၼႆဢေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ မၼ်းၼၢင်းၵေႃႈယၢမ်ႈႁွင်ႉလူတ်ႉတီႈဢႅပ်ႉပလီႇၶေးသျိၼ်းၼႆႉမႃးယူႇတႃႇသေႇဝႃႈ ပဵၼ်ၶၢဝ်းတၢင်း 1 ပီပၢႆ ၸိူင်ႉၼႆဝႃႈ ဢမ်ႇတွၼ်ႉၺႃးပိူင်ပဵၼ်ၸိူင်ႉၼႆႁေပွၵ်ႈၼၼ်ႉၶႃႈၼႃႇ။ ပိူင်ပဵၼ်ပွၵ်ႈၼႆႉၵေႃႈ ပဵၼ်ပွၵ်ႈဢွၼ်တၢင်းသုတ်း တီႈမၼ်းၼၢင်းလႆႈႁူပ်ႉၺႃးႁဵတ်းၸိူင်ႉၼႆ လႄႈ သိုပ်ႇၼႆႉၵႂႃႇၵေႃႈ မၼ်းၼၢင်းတႄႉၵေႃႈ တေဢမ်ႇႁတ်းႁွင်ႉၸႂ်ႉလူတ်ႉ တၢင်းဢႅပ်ႉပလီႇၶေးသျိၼ်းဢၼ်ၼႆႉထႅင်ႈယဝ်ႉ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ မၼ်းၼၢင်းၵေႃႈ ၶႂ်ႈပၼ်ၶၢဝ်ႇႁေယဝ်ႉၵေႃႈ ၾၢင်ႉထိုင်ပၼ်ၵူၼ်းတင်းၼမ်တင်းလၢႆပႃး ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၽေးၸမ်တူဝ်ၶႃႈၼႃႇ။ ပေႃးဝႃႈမႃးတူၺ်းၶၢဝ်ႇငၢဝ်းလွင်ႈၸိူင်ႉၼႆၼႆႉ မၼ်းလႆႈငိၼ်းမႃးၵေႃႈ ႁိုင်ယဝ်ႉၶႃႈၼေႃႈ။ မိူဝ်ႈလဵဝ်သမ်ႉမီးၶၢဝ်ႇငၢဝ်းၸိူင်ႉၼႆမႃးထႅင်ႈႁဵတ်းၼႆ။ ဝၢႆးသေၸဝ်ႈၼႃႈတီႈၶဝ်လႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈၵူတ်ႇထတ်းတူၺ်းၵွင်ႈထၢႆႇ CCTV ဝႃႈသင်ဝႃႈၸိူင်ႉၼႆႁေၵေႃႈ ၸွမ်းတီႉၺွပ်းတူဝ်ၽူႈၸၢႆးၵေႃႉၼႆႉမႃးၼႆၶႃႈ။ ၽူႈၸၢႆးၵေႃႉၼႆႉၵေႃႈလၢတ်ႈဝႃႈ မၼ်းၸၢႆးၼႆႉႁဵတ်းၵၢၼ်ပဵၼ်ၽူႈႁၢပ်ႇၵၢၼ်တီႈဢႅပ်ႉပလီႇၶေးသျိၼ်း ဢေႃႈ မၼ်းၸၢႆးၼႆႉပဵၼ်ၵူၼ်းတီႈႁဵတ်းၵၢၼ်တီႈၶွမ်ႇပၼီႇတီႈၼိုင်ႈၼႆၶႃႈဢေႃႈ။ ယဝ်ႉၵေႃႈမၼ်းလၢတ်ႈဝႃႈ မၼ်းႁူႉၸၵ်းတင်းၼၢင်းသၢဝ်ဢေးၼႆႉ ႁဵတ်းၼႆဝႃႈ ဢွၼ်တၢင်းတီႈပဵၼ်ၵေႃႈ မၼ်းၵေႃႈၵိုတ်းလူတ်ႉယူႇၼႃႈ ဢၼ်တီႈၼၢင်းၵေႃႉၼႆႉႁဵတ်းၵၢၼ်ႁေ ယဝ်ႉၵေႃႈႁပ်ႉၼၢင်းၵေႃႉၼႆႉၵႂႃႇၼႆၶႃႈ။ မၼ်းၵေႃႈပၵ်းပႅတ်ႈဝႃႈ မၼ်းၼႆႉ ဢမ်ႇၸႂ်ႈလႄႈဝႃႈတေၶိုင်ဢၢင်ႈၵၼ်ႉၸၼ်ၼႆဝႃႈ။ ၸဝ်ႈၼႃႈတီႈၶဝ်ၵေႃႈ ဢဝ်တူဝ်မၼ်းၼႆႉသူင်ႇၵႂႃႇတီႈႁူင်းပလိၵ်ႈသေ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်းဢွၵ်ႇဝႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇ ၼမ်ၼမ်သေၵမ်းၼႆၶႃႈၼေႃႈ။ ၵႆၽေးႁႂ်ႈၸၢင်ႈလႆႈဝႄႈၽေးၼႆၶႃႈၼေႃႈ။ မၼ်းတႄႉတႄႉမၼ်းယဝ်ႉၼႆ ပိူၼ်ႈဝႃႈ ပေႃးႁွင်ႉတၢင်းဢႅပ်ႉပလီႇၶေးသျိၼ်းၼႆႉ မၼ်းလွတ်ႈၽေးၼႆၼၼ်ႉၼႃႇၼေႃႈ။ ဢၼ်ၼႆႉ မၼ်းၼၢင်းၵေႃႈ ႁွင်ႉတၢင်းဢႅပ်ႉပလီႇၶေးသျိၼ်းၼႃႇ သမ်ႉမႃးၺႃးၸိူင်ႉၼႆၼႆ မိူဝ်ႈလဵဝ်မၼ်းၵေႃႈပဵၼ်ၶၢဝ်ႇငၢဝ်းတီႈ ပိူၼ်ႈၵေႃႈဢွၼ်ၵၼ်သျႄးႁေၵေႃႈ ဢွၼ်ၵၼ်ပၼ်ၾၢင်ႉယူႇၼၼ်ႉၼႃႇၼေႃႈ ဝႃႈမၼ်းလႆႈသတိႁႅင်းဢဝ်ၼႃႇ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼႆၼၼ်ႉၼႃႇၼေႃႈ။ မၢင်ၵေႃႉၵေႃႈဝႃႈ တေႁဵတ်းႁႂ်ႈၸိုဝ်ႈသဵင်လူႉထႅင်ႈဢဝ်ဝႃႈၼေႃႈ ႁဵတ်းၼႆၼႃႇ။ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၸႂ်ႉတိုဝ်းလူတ်ႉတၢင်းဢႅပ်ႉပလီႇၶေးသျိၼ်း ႁဵတ်းၼႆၼၼ်ႉၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ်ပီႈၼွင်ႉၶႃႈယူႇၶႃႈၼေႃႈ။ ႁႂ်ႈလႆႈၾၢင်ႉၵၼ်ၼမ်ၼမ်သေၵမ်း။ ယိၼ်းၸူမ်းၵူႈၵေႃႉၶႃႈ။ ပီႈၼွင်ႉၶႃႈ လႆႈယိၼ်းသဵင်လီယူႇၶႃႈၼေႃႈ။ လႆႈယိၼ်းသဵင်လီၸႅင်ႈလႅင်းယူႇၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။